ၶီႈၵေႃႈလႆႈ ၶီႈဢွမ်ႇလႅတ်ႇဢွမ်ႇၾႆး ဢွမ်ႇၾႆးၵေႃႈဢွၵ်ႇ ဢွမ်ႇလႅတ်ႇၵေႃႈဢွၵ်ႇ။ သူၼွၼ်းတႄႉ မၼ်းႁႄႉဢေႃႈ၊ မၼ်းပဵၼ်ၶီႈႁႄႉလႄႈ သူဢဝ်ပၢၵ်ႇမၼ်းဝၢင်းလႄႈ မၼ်းႁႄႉဢေႃႈ။ ပေႃးသူၼင်ႈႁၢမ်ႈပၢၵ်ႇမၼ်းလမ်ၶႅၼ်းႁႄႉဢေႃႈ သူၶႃႈဢေႃႈ။ ႁႄႉလႃႈ ႁႄႉယႃႇႁႄႉ သူဝႃႈ ၼင်ႇႁိုဝ်တေၵိုတ်းၵႂႃႇၸူဝ်ႈၵႅပ်ႉၸူဝ်ႈၵမ်း ဢဝ်ၵေႃႉသူၼၼ်ႉ ၸမ်ၽၢၵ်ႇႁေ ၶီႈၵူၼ်ႈသူၶိုၼ်ႈႁိုဝ် ပၢၵ်ႇမၼ်းႁႅၼ်ၶိုၼ်ႈလီလီ။ ၵူၺ်းၼၼ်ႉတႄႉ မၼ်းႁႄႉဢေႃႈ။ ႁႄႉတူၺ်း ႁူႉ ဢူၼ်ႈဢဝ်ၼႃႇ ၶီႈသထေးၵူဝ် ၸမ်ၽၢၵ်ႇ ဢဝ်ၶီႈၵူၼ်ႈၶိုၼ်ႈ ၼၼ်ႉဢဝ်ယဝ်ႉဢွၵ်ႇဝႃႈ လႆလူင်းမႃးၸွမ်းလင်ၼၼ်ႉ။ မၼ်းၸႂ်ႈၶီႈႁႄႉလၢႆလၢႆလူင် သူၶႂ်ႈႁူႉ။ ပႃးၶီႈယၢင်ႈထႅင်ႈလႃႇ။ ၶီႈပုၼ်ႉဢိူဝ်ႈ။ မၼ်းပုၼ်ႉဢဝ်လႆမႃး ၸွမ်းလွင်ႈၵွင်ႈလင်ဢဝ်ၼႆႉဝႃႈ။ မၼ်းပုၼ်ႉၼႃႇ မၼ်းလီဝႃႈ။ ပၢၵ်ႇတင်ႈသိုဝ်ႈၵေႃႈ တိုၼ်းပုၼ်ႉဢေႃႈ။ လူမ်ႉမၼ်းတႄႉလႃႈ။ ၵမ်းၼႆႉ ၵူၼ်းၼႂ်းဝၢၼ်ႈၶဝ်ၼၼ်ႉ ၼင်ႇၵဝ်ႇယဝ်ႉ သမ်ႉၶိုၼ်ႈမိူဝ်းလႄႇဝႃႈ။ ဢေႃႈ ပႆႇၶႅၼ်းၶႃႈ ပေႃႈလဵင်ႉ သထေး။ မၼ်းၶႅၼ်းဢဝ် လုၵ်ႈဝၢၼ်ႈဢိူဝ်ႈ လုၵ်ႈဝၢၼ်ႈဢိူဝ်ႈ။ ၸဵပ်းတေတၢႆယူႇ ၵွပ်ႈႁူႉဢူၼ်ႈၵေႃႈဢူၼ်ႈၼႃႇ။ မိူဝ်ႈၸႃႉတႄႉ ၸၢင်ႈၵႂႃႇၶီႈ ၵမ်းၼႆႉ ၸၢင်ႈၽၢတ်ႇတီႈၵႆ ႁူးလွင်ႈႁႆႈဢဵဝ်း မိူဝ်ႈလဵဝ်။ ဢလူဝ်း ဝႆႉ လႆႈဝၼ်းလႆႈၶိုၼ်းယူႇ။ ဢမ်ႇၵိၼ်ယႃတတ်း ဢမ်ႇၵိၼ်ယႃႁႄႉ ဢမ်ႇၵိၼ်ယႃပႄႉ ဢမ်ႇၵိၼ်ယႃတႅမ်ႇ ဢမ်ႇၵိၼ်ယႃၼႅင်ႇ ဢမ်ႇၵိၼ်ယႃ ဢၼ်ၼၼ်ႉ ပေႃးၵႅၼ်ႇပေႃးသင်ႁႃႉ။ ၵေႃႈပဵၼ်ယႃႈယႃၼႆႉ ၵိၼ်ၵူႈမဵဝ်းၵူႈမဵဝ်း သမ်ႉပေႃးဢမ်ႇဝႆႉႁၢၵ်ႈမၢၵ်ႇၵူဝ်း ဝႃႈပေႃးဢမ်ႇဝႆႉႁၢၵ်ႈမၢၵ်ႇဢူဝ်း မႂ်မၢၵ်ႇၵႃႇယဝ်ႉ။ ၼိုင်ႈၵိၼ်မႂ်မၢၵ်ႇၵႃႇ ၼိုင်ႈၶႅၼ်းၵႃႇလႆႈတႄႉ။ ၼိုင်ႈၶႅၼ်းၵိၼ် ၼိုင်ႈၵိၼ်မႂ်မၢၵ်ႇၸၢင်ႈ ၶႅၼ်းၸၢင်ႈၼင်ႈဢီႈလႃႈ။ ဢၼ်ၽၢတ်ႇဢၼ်ၶူမ်ႁႂ်ႈႁဝ်းဢူမ်ႁဝ်းၵိၼ်မူတ်းယဝ်ႉ။ ၵိုတ်းသင်မဵဝ်းဢႃႈ။ ပိူၼ်ႈဝႃႈ ယႃမၢၵ်ႇၸၼ်ႉၼႆႉ ၵတ်ႉဝႃႈ ယင်းပႆႇၵိၼ်ၵွၼ်ႇ ပေႃးပႆႇၸၼ်ႉၼႆၵေႃႈ ယင်းဢွၵ်ႇယဝ်ႉ။ ပေႃးၵိၼ်ၵိၼ်ၶႅၼ်းၸၼ်ႉ မၼ်းၶႅၼ်းဢွၵ်ႇငၢႆႈယဝ်ႉ ဢမ်ႇၸၢင်ႈၵိၼ်ယဝ်ႉ ဢမ်ႇၸၢင်ႈၵိၼ်ယဝ်ႉ။ မႄႈလဵင်ႉသထေးၶႃႈလူး ၸင်ႇၼွၼ်းဢဝ်ပဵၼ်ႁၢင်ႈၶႃႈလႃႈ။ ၵဝ်သမ်ႉၵႅၼ်ႇ ၵဝ် ၶီႈၵဝ်သမ်ႉၵူဝ်လူမ်း ဝႃႈဢွၵ်ႇၵေႃႈလူင်းထႂၢင်းၵေႃႈလၼ်ႇၶဝ်တိ ဢေႃႈ ၼေႃႈ ႁဝ်းၶႃႈယိၼ်းၶၢဝ်ႇတႄႉ ပဵၼ်လုၵ်ႈၸဝ်ႈၶဝ်ၵေႃႈယဝ်ႉ ပဵၼ်သြႃႇမေႃယႃလူင်ဝႃႈ ၶဝ်ယူႇဝၢၼ်ႈမႂ်ႇႁူဝ်ဝဵင်းဝႃႈ မိူဝ်ႈလဵဝ် ဢၼ်လႂ်တေပဵၼ်ဝွၵ်ႇမႃးယႃတူၺ်းၶႃႈ။ ပေႃးဝွၵ်ႇမႃးယႃၵေႃႈ ႁဝ်းၶႃႈဝွၵ်ႇမႃးယႃဢေႃႈ။ ႁႃႉ ဢၢႆႈႁိူၼ်းႁဝ်းၼႆႉဢႃႈ ၸဝ်ႈဢေႃႈ။ ၵူၼ်းငိူဝ်ႈလႄႈ ၵႂႃႇလၵ်ႉပဵၼ်မဵဝ်းၼေႃႈ။ မႃးဝူၼ်ႉတူၺ်း ႁဝ်းပၼ်မၼ်း ပေႃးဢမ်ႇၵိုတ်းႁႂ်ႈမဵဝ်းယဝ်ႉ။ မၼ်းသမ်ႉမႃးၵႂႃႇပဵၼ်မေႃယႃလူင်မႃး။ ၸင်ႇဝႃႈ ငိူဝ်ႈမဵဝ်းမၼ်းၵႂႃႇလၵ်ႉမဵဝ်းၼိုင်ႈ၊ ပေႃးငိူဝ်ႈဢၵျူဝ်းၵေႃႈ လၵ်ႉဢၵျူဝ်းၵေႃႈ ၸႂ်ႈႁိုဝ်။ ဝွၵ်ႇမႃးယႃၶိုၼ်းလႄႈ၊ ပေႃးဢမ်ႇမႃးယႃၵေႃႈ ဢူႈမႄႈတေတၢႆ တႄႉဢမ်ႇႁူႉ ဝွၵ်ႇမႃးလႄႈ။ ဢေႃႈ ႁဝ်းၶႃႈၵႂႃႇဝွၵ်ႇမႃးၼေႃႈ။ ဝွၵ်ႇမႃးတူၺ်းလႄႈ ပၼ်ဢွၵ်ႇမႃး။ ဢေႃႈ ပေႃႈလဵင်ႉသထေးၶႃႈ သြႃႇလူင်ၶႃႈ။ ဢီႈဢိူၺ်း လူင်ဢိူၺ်း ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈၼေႃႈ။ ပေႃႈၸဝ်ႈၵေႃႈဢမ်ႇယူႇသႃႇ မႄႈၸဝ်ႈၵေႃႈ ယပ်းၸပ်းယေႃးၵႃႇတၢင်းပဵၼ် ၶဝ်ပဵၼ်ၼင်ႇၼၼ်။ ပေႃႈၸဝ်ႈၵေႃႈပဵၼ်ၶီႈႁႄႉ မႄႈၸဝ်ႈၵေႃႈပဵၼ်ၶီႈၵႅၼ်ႇၵူဝ်လူမ်းၶဝ်ဢႃႈ။ ၼႆႉဢမ်ႇၸႂ်ႈႁိုဝ်လႄႈ။ ဢႃးၵူဝ်းၸဝ်ႈမိူဝ်းတူၺ်းၶႃႈ၊ ဢႃးၵူဝ်းမိူဝ်းတူၺ်းၶႃႈ။ ဢဝ် ပေႃးယူႇလီမႅၼ်ႈလီ ယူႇလီလႄႈ ၸဝ်ႈမိူဝ်းတူၺ်းၼႆႉႁႃႉ။ ၸဝ်ႈဢေႃႈ ပႃးမိူဝ်းတူၺ်းၶႃႈ။ မိူဝ်းဝႃႈ မိူဝ်းမႃး ပေႃႈမႄႈလူင် ပေႃႈမႄႈလူင် လဵဝ်ၵႃႈ ပေႃႈမႄႈၼႆႉ ၼိၵ်ႉၸပဵၼ်ပေႃႈ တုၵ်ႉၶပဵၼ်မႄႈ ႁဝ်းၼၵ်ႉၵႃႉၼႆႉ ပဵၼ်လုၵ်ႈဝႆႉ ပေႃးဢမ်ႇဢဝ် ၼၼ်ႉတၢၼ်ႇဝႃႈၼၼ် ပေႃးဢမ်ႇလုၵ်ႉတီႈပေႃႈမႄႈမႃးၵေႃႈ ၸဝ်ႈလုၵ်ႉၵႃႈလႂ်မႃး ပေႃးဢမ်ႇလႆႈ ပေႃးဢမ်ႇမီးၼိၵ်ႉၸၵေႃႈ ဢမ်ႇမီးတုၵ်ႉၶ ဢမ်ႇမီးတုၵ်ႉၶၵေႃႈ ဢမ်ႇမီးၼၼ်ႉတႃႉ ဢၼ်ၼၼ်ႉတႄႉ ဢမ်ႇၸႂ်ႈႁိုဝ် တေလႆႈမိူဝ်းတူၺ်းၵႂႃႇ မႃးႁေ သွၵ်ႈတိၼ်ထမ်းမႃး ၵႃႈလိုၵ်ႉ လိုၵ်ႉ လိုၵ်ႉ လိုၵ်ႉမႃး ၶိုၼ်းမိူဝ်း ဢေႃႈ ပေႃႈပဵၼ်သင်ပေႃႈ။ ၶီႈႁႄႉ ဢၢႆႈဢိူၺ်း ဢၢႆႈ မႄႈပဵၼ်သင်။ ၵဝ်ၶီႈၵႅၼ်ႇၼႃႇမူႇ တေတၢႆမိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈလုၵ်ႈတႄႉ ဢမ်ႇႁူႉၸၵ်းပေႃႈၸၵ်းမႄႈဢႃႈ။ ဢေႃႈ ပေႃးဢမ်ႇႁူႉၸၵ်းၽႂ်မႃးဢႃႈ။ ဢီႈလႄႈ ဢမ်ႇႁူႉၸၵ်းၵၼ်မူတ်း ၼေႃႈ ၶႅၼ်းပိူၼ်ႈၽၼ်းဢႃႈ ပေႃႈၵေႃႈမႄႈၵေႃႈလူင် ၼိၵ်ႉၸပဵၼ်ပေႃႈ တုၵ်ႉၶပဵၼ်မႄႈ ၼၵ်ႉတပဵၼ်လုၵ်ႈ ၸိူဝ်းၼႆႉ ၵိုတ်းၵၼ်ဢမ်ႇၸႂ်ႈ။ ၶဝ်ပႆႁႂ်ႈၽႂ်လႄႈ ႁဝ်းၼႆႉဢႃႈ။ ဢေႃႈ ၶီႈႁႄႉတႄႉၼေႃႈ။ ၵူၼ်းၵေႃႈဝႃႈယၢမ်း သေသေမူႇ ပဵၼ်ႁႂ်ႈ ဢူဝ်း ဢူၼ်ႈ ဢူၼ်ႈ ဢူဝ်း ၵိၼ်ႁႂ်ႈပေႃး ၵိၼ်ၵေႃႈ မၼ်းတိုၼ်းၶၢင်ႉၼၼ်ႉၼႃႇ ပေႃးဝႃႈၵိၼ်ၼေႃႈၵေႃႈ ဢွၵ်ႇလီ မႄႈႁဝ်းၶႃႈလူး တေႃႈၵိၼ်ႁႂ်ႈပေႃး ၼိုင်ႈၵိၼ်ၼိုင်ႈတွင်ႉၵႂႃႇ ပေႃးဢမ်ႇၵိၼ်ၼမ် ၶႂ်ႈၵိၼ် ဢေႃႈ ဢူႈၶီႈႁႄႉ မႄႈၶီႈၵႅၼ်ႇ ၼေႃႈ ဢူႈႁဝ်းၶီႈႁႄႉၼႆႉ ယွၼ်ႉလူမ်းလႅင်ဢွၵ်ႇ မႄႈႁဝ်းသမ်ႉမႃးၶီႈၵႅၼ်ႇ သမ်ႉမႃးၵူဝ်လူမ်းလႅင်ၶဝ်ႈ ၶိုဝ်းသွင်ၶဝ်ၼႆႉ ယေႃးၵႃႇ ပေႃးၶႂ်ႈမႅၼ်ႈၵၼ် ၵွင်ႉၵႅၼ်ႇၵွင်ႉႁႄႉ လီလီ လီဢူဝ်း ၵေႃႈမိူဝ်းၼႃႇ။ ဢႃးလူဝ်း ဢၢႆႈ ပေႃႈပဵၼ်မႄႈပဵၼ် မႂ်းၵေႃႈႁူႉယူႇ။ မႃးတူၺ်းလီလီငၢမ်းငၢမ်းဢႃႈ ၵဝ်မိူဝ်း ၵဝ်မိူဝ်း။ မႂ်းပေႃးဢမ်ႇမႃးယႃႁႃမႄႈသူၼႆ မႂ်းဢမ်ႇယႃႁႃ။ ဢေႃႈ ဢၼ်ယႃတီႈဝႆႉၵၼ်ၼၼ်ႉ လူးၵွၼ်ႇ ပေႃႈမႄႈ။ မႂ်းၽိတ်းၸႂ်ဝႃႈ ႁဝ်းဢမ်ႇဢၼ်ၵေႃႈ ဢမ်ႇဢၼ်ဢႃးၵူဝ်းလုၵ်ႈဢွၼ်ႇဝႃႈၼႃႇ။ ဢေႃႈ ၵႂၢမ်းပေႃႈမႄႈလူး ဢၼ်ၼၼ်ႉတႄႉ ၶႃႈဢမ်ႇၽိတ်းၸႂ်ဢိတ်းၶႃႈ။ ပေႃႈမႄႈၼႆႉ ဝႃႈႁင်းလုၵ်ႈလႆႈတၢၼ်ႇလႂ်ၵေႃႈ လုၵ်ႈတေဢမ်ႇႁဵတ်းလႆႈႁင်းပေႃႈမႄႈ။ ဢၼ်ၼႆႉ ပေႃႈမႄႈၼႆႉ တေဝႃႈလုၵ်ႈၸိူင်ႉႁိုဝ်ၵေႃႈ လုၵ်ႈတေလႆႈႁပ်ႉၶၢမ်ႇၵၼ်ၼႆၵွႆး။ ဢၼ်ၶဝ်ၶႃႈမႃးၼႆႉ ၶွင်ၵွၼ်ႇမိူဝ်ႈပၢင်မႃးၼႆႉ မၼ်းဝႃႈ ႁႂ်ႈမႃးတူၺ်းပေႃႈမႄႈဝႃႈ ႁႂ်ႈမႃးယႃမၼ်းဝႃႈ ႁႂ်ႈမႃးတူၺ်းၼႆႉ ၶႃႈၵေႃႈႁၼ်ဢဝ်လူး၊ မႄႈၶီႈၵႅၼ်ႇ ၶႃႈၵေႃႈႁူႉယဝ်ႉလူး၊ ၵူဝ်ၶီႈႁႄႉ ၶႃႈၵေႃႈႁူႉလူး၊ မႄႈၶီႈမွၵ်ႇ ၶႃႈႁူႉလူး။ ၶွင်ၵွၼ်ႇပၢင်မႃးတူၺ်းၼႆႉ ၶႃႈၵေႃႈမႃးတူၺ်းဢဝ် ၶႃႈတေမိူဝ်း မၼ်းပၢင်မႃးယႃလူး။ မၼ်းပၢင်မႃးယႃ မႂ်းယႃပဵၼ်ႁိုဝ်လႃႇဢၢႆႈ။ ၸဝ်ႈတႄႉၸႂ်ႈ ပေႃႈ ၵဝ်တေလၢတ်ႈၼႄၶိူဝ်း၊ တူဝ်ၵဝ်တႄႉပဵၼ်လုၵ်ႈၶိူဝ်း၊ သြႃႇၵဝ်ၼႆႉ မၼ်းၸႂ်ႈလုၵ်ႈၶိူဝ်း၊ တူဝ်ၵဝ်တႄႉပဵၼ်မႄႈ လုၵ်ႈမႄႈႁဝ်း၊ ယႃႇယႃၵဝ်ၼႆႉ မၼ်းၸႂ်ႈလုၵ်ႈမႄႈႁဝ်းဝႆႉ။ မဵဝ်းၵႃႈသြႃႇၼႆႉ ၽႂ်ၶႂ်ႈပဵၼ်ပဵၼ် ပေႃးဢမ်ႇပၢင်ဢမ်ႇယႃလႆႈ၊ ယႃႇဢမ်ႇယႃၵေႃႈဢမ်ႇၶႅၼ်း။ သြႃႇၼႆႉမီးၶူးၼႃႇ။ လုၵ်ႈလၢင်းပဵၼ်သြႃႇၵေႃႈယဝ်ႉ ပေႃႈမႄႈၶႂ်ႈပဵၼ်ဢႃႈ ပဵၼ်ၵေႃႈပဵၼ်ဢႃႈ ပေႃးဢမ်ႇပၢင်ဢမ်ႇၸၢင်ႈယႃ။ တေလႆႈပၢင် မီးၶူးမႃးၶဝ်လႆႈ တေလႆႈပၢင်မႃးယႃ။ ဢမ်ႇၼပ်ႉတီႈလုၵ်ႈလၢင်းၵေႃႈ တေလႆႈၼပ်ႉၶူးသြႃႇ။ ပေႃးၼၼ်ၼႆ ၶဝ်ဢမ်ႇပၢင်မႃး ဢမ်ႇပၢင်။ ပေႃးပၢင်ၶဝ်ဝႃႈ မႃးတူၺ်းၼႆ ၶဝ်ၵေႃႈတူၺ်းၼႆ။ ပၢင်ယႂ်ႇယႂ်ႇၼမ်ၼမ် ပၢင်တူဝ်မၼ်းဢမ်ႇၵႃး ပၢင်ပႃးသလႃႇ ပၢင်သလႃႇဢမ်ႇၵႃး ပၢင်ပႃးယႃ မႃးယႃပၼ်ႁႃပေႃႈႁႃမႄႈၸူး ပေႃႈၸဵဝ်းၶႅၼ်း။ ဢေႃႈ ဢၼ်ၼႆႉတႄႉ မၼ်းပဵၼ်လူပ်ႉတႂ်ႈပေၵူၺ်း။ ၵူၺ်းမႃးယၢပ်ႇဢၼ်ၵူဝ်ဢမ်ႇၵတ်ႉ ၶတ်းၸႂ်မိူဝ်းၽႅဝ်ႁိူၼ်းၶႃႈၼႃႇ ၶႃႈမိူဝ်း ၸွင်ႇဢေႃႈ။ မိူဝ်ႈႁဝ်းမီးငိုၼ်းမီးၶမ်း ႁဝ်းယင်းဝႃႈတၢၼ်ႇၼႆႉ မေႃယႃယေႃးၵႃႇဢိတ်းၵူၺ်းၵေႃႈ သမ်ႉမႃးၶိုၼ်ႈၵႂၢင်ႈဝႃႈ တီႈဝႃႈၵေႃႈသမ်ႉဝႃႈ တွင်ႉၵေႃႈသမ်ႉပိၵ်ႉဢိတ်းတႄႉ ယႃႁိုဝ် ၼႆၼႆ ယႃသူ ပေႃးၶႂ်ႈၶႅၼ်းၵေႃႈ ၸၢင်ႈပိူၼ်ႈႁၢမ်ၵၢဝ်ႇလႄႈႁႃႉၼႆ။ ၸိုဝ်ႈၵေႃႈ မၼ်းၸႂ်ႈယေႃးယူႇ မၼ်းယေႃးၵၢဝ်ႇ ပေႃးဢမ်ႇၵၢဝ်ႇၵေႃႈ တေဢမ်ႇၶႅၼ်းတႄႉ ယူႇဝႆႉ။ တီႈၼႆႈၵေႃႈ ႁၢမ်သလႃႇတႄႉ ၸၢင်ႈပိူၼ်ႈမႃးႁၢမ်ၵႂႃႇသီႇၵေႃႉ ၼိုင်ႈၵေႃႉႁၢမ်သီႇၵေႃႉၼေႃႈ ႁၢမ်ၵႂႃႇ။ တၢင်းၵႂႃႇၼႆႉ ပိူၼ်ႈဝႆႉၼမ်ႉႁႂ်ႈၼႆလူး၊ တၢင်းၼႆႉၵေႃႈ မီးၶဵင်ႇၼမ်ႉ တၢင်းၶဵင်ႇၼမ်ႉ တႅဝ်း ပဵၼ်တႅဝ်းလူင်းၵႂႃႇ။ ပေႃးပိူၼ်ႈမႃးၵိၼ်ၼမ်ႉလႄႈ ပေႃးပိူၼ်ႈပဵၼ်ၼၼ်ႉလႄႈ ပိူၼ်ႈၶႅၼ်းၼႂ်းမိုဝ်းၼႆႉ ၶႅၼ်းၼႂ်းမိုဝ်း ဢမ်ႇလႆႈၶိုၼ်ႈႁိူၼ်းလူင်းၵႂႃႇ။ ပႆႇဝႃႈၵူၼ်းၸၢင်ႉမႃႉ ဝူဝ်းၵႂၢႆး ပဵတ်းလၢႆး ၵႆႇမူၵေႃႈယဝ်ႉ ပေႃးဝႃႈၵၢပ်ႇလႆႈပႆ ဢမ်ႇၸၢင်ႈယၢင်ႈ ပဵၼ်ဢဵၼ်ၶွတ်ႇဢၶၢင်ႁၵ်းမူတ်းလႄႈ ပေႃးမၼ်းၵိၼ်ၼမ်ႉၵၼ်ၼၼ်ႉ မၼ်းၵိၼ်ယႂ်ႇယႃႇၵၼ်ၼၼ်ႉ ၶႅၼ်းၼႂ်းမိုဝ်းဝႃႈ သတ်းၵေႃႈၶႅၼ်းမူတ်းဢႃႈ။ ဢူႈမႄႈပိူၼ်ႈႁၢပ်ႇလူင်းမႃးၵေႃႈၼႆ ႁၢပ်ႇလူင်းမႃး ၶႂ်ႈၵိၼ်ၼမ်ႉၼႃႇ ၶႂ်ႈၵိၼ်ၼမ်ႉၼႃႇ။ ပေႃးဝႃႈၶိင်းမႃးတၵ်းၵိၼ်ၼမ်ႉႁေ ၵွၵ်းၵေႃႈၶိင်းပိၵ်ႉၵမ်းလဵဝ်။ ပေႃးဝႃႈၼၢႆးမႃးတၵ်းၵိၼ်ၼမ်ႉႁေ ၵွၵ်းၼႆႉၵေႃႈ တွင်ႉမၼ်းတေမိူၼ်ပိူၼ်ႈ လပ်းမၼ်းၼႆဝႃႈ။ ၼႆဝႃႈ ပႆဢွၵ်ႇ ႁႃၶဝ်ႈၼႃးဝၢင်းႁူဝ် လုၵ်ႈၸၢႆးၵၼ် ၶီႈဢွၵ်ႇၵမ်းလဵဝ်။ တူဝ်မၼ်းၶဝ်ႈဝၢင်းႁူဝ် ၶီႈဢွၵ်ႇ ၵူၼ်းမၼ်း သဵင်ႈလႄႈၼေႃႈ လႃႈလႃႈလႃႈ လႆႈမူတ်းဢႃႈ။ ၵွၼ်ႇမၼ်းလဵပ်ႈတႄႉ ပဵၼ်တၼ်ၼၵ်းၶၢမ်ႇၼႆၼႆႉ မုၼ်တြႃး မၼ်းႁိုဝ်ၼႃႇလူး။ ပေႃးဢွၵ်ႇမႃး ပေႃးၶႅၼ်းယဝ်ႉ ၶႅၼ်း ၸဵပ်းဝၢင်းလႅၼ် တူၵ်းၵၼ် ပိူၼ်ႈႁၢမ်ပုၵ်ႉ ၵူၼ်းၵေႃႈ ၶိုၼ်ႈႁိူၼ်းမိူဝ်း။ ဢေႃႈ ပႃႈပေႃႈပႃႈမႄႈမႃးၶႃႈ လုၵ်ႈၸၢႆးမႂ်ႇလႆႈယႃလႃႈ ၶႅၼ်းယဝ်ႉ ဢၢႆႈမႂ်း ၼႆႉ ၵႄႈတေ ပေႃႈလုၵ်ႈၵၼ် ဢၼႃႇၵူဝ်းၵၼ် ဝႃႈတေႁႄႉ ၼႂ်းလေႃးၵႃႉလူင်ၼႆႉ ပႆႇဝႃႈတၢႆလူးၵွၼ်ႇ ဝႃႈယူႇလၢႆလၢႆ ဝႃႈဢဝ်ၶီႈႁႄႉပႅတ်ႈၼႆႉ မၼ်းပဵၼ်သြႃႇဢၵျႃႉတႄႉမႃး ဝၼ်းၼၼ်ႉတႄႉ ႁမ်ႉမိူဝ်းယူႇႁိူၼ်းႁဝ်းတႄႉ ယူႇႁိူၼ်းမႃးလႄႈ ၵျႃႉမႃးသႃႇၸၼ်ႉ မႃးႁိုဝ် ၼႆႉ ဢူႈမႄႈၵေႃႈ ၶိုၼ်းမႃးယူႇလူၺ်ႈၼႆႉ ဢူႈၸႃႇတိၸေႇ ၼႆႉယႄႈၼႆႉယႃႇတႄႉ မႃးသႂ်ႇၽႂ်ၶႂ်ႈလႆႈၵေႃႈ ပၼ်ပိူၼ်ႈၼႆႉ ၶဝ်ၼမ်ၼႃႇလူး ၼႆႉၼေႃႈ ပေႃးမႅတ်ႉတႃႇပိူၼ်ႈၼႆႉ ပိူၼ်ႈမႃးမႅတ်ႉတႃႇ ယဝ်ႉ ၵမ်းၼႆႉ ဢၼ်ပိူၼ်ႈယိၼ်းၸိူဝ်းၼၼ်ႉ ဢၼ်ၶဝ်ယၢမ်ႈမိူဝ်းပၼ်ၶဝ်ႈပိူၵ်ႇၶဝ်ႈသၢၼ်ၼၼ်ႉ ၸိူဝ်းၼၼ်ႉ လႆႈၵိၼ်ၼႃႇဝႃႈ ပေႃႈလဵင်ႉႁဝ်း ပဵၼ်သထေးမႃးဝႃႈ ၵဝ်ၵႂႃႇမိူဝ်းပိုင်ႈမိူဝ်းဢိင် ႁဝ်းမိူဝ်းၵႅတ်ႇပၼ်ၽေးမၼ်း ႁႄႉပၼ်ဢရႄးမၼ်းၸဝ်ႈ ၼင်ႇႁိုဝ်တေမီးၽူႈလၵ်ႉလၢၼ်ႇၵူၼ်းၸူၼ်ၵႂႃႇႁဝ်းမိူဝ်း ဢွၼ်ၵၼ်မႃး မႃးႁႄႉၵူၼ်းၶႄႇၽေးမၼ်း လႆႈၶဝ်ႈ ဢၼ်လႆႈၶဝ်ႈပိူၵ်ႇၶဝ်ႈသၢၼ်ၼႆဝႃႈ လႆႈငိုၼ်းလႆႈၶမ်းၶဝ်မႃးၼၼ်ႉၵေႃႈ ဢၼ်လႆႈၸၢင်ႈမႃးဝူဝ်းၵႂၢႆးမၼ်း လုၵ်ႈၶူဝ်းၶွင်မၼ်း လုၵ်ႈၸၢမ်ႇမၼ်းၵေႃႈ ဝႃႈၼၼ်ၼင်ႇၵဝ်ႇ။ ဢၼ်လႆႈ မၢၵ်ႇဝႅၼ်ၵႅၼ်ႇႁူသၢႆၶေႃး မွင်းၶေႃးယိူင်းၵေႃႈ ၵႂႃႇႁဝ်းမိူဝ်းၶႄပၼ်မၼ်း လုၵ်ႈသိုၵ်းၼႆႉ လႆႈၵဵပ်း ၸိူဝ်းမႃးႁဵတ်းသိုၵ်းမူတ်း ၶၢမ်ႇၶႄၽေးသေသေဢႃႈ ၼေႃႈ။ ၸၢင်ႈဢဝ်လႆႈငိုၼ်းလႆႈၶမ်းၼႆႉ ၸၢင်ႈဢဝ်လႆႈၶူဝ်းလႆႈလဵင်း ၸၢင်ႈဢဝ်လႆႈ ၶူဝ်းၶွင်ဢုတ်ႉၸႃႇၼၼ်ႉလႄႈ မႃးႁဵတ်းသိုၵ်းမူတ်း ဢမ်ႇလႆႈလၢတ်ႈႁၢင်ႈဢိတ်းဢႃႈ။ တပ်ႉၶဝ်ၵေႃႈပဵၼ်သၢင်ႈ ပဵၼ်သၢင်ႈဝႆႉ ၼႆႉ တပ်ႉၶမ်း ၼႆႉ တပ်ႉသၢႆၶေႃး တပ်ႉပီႇႁူ တပ်ႉမွင်းၶူၺ်း တပ်ႉတူၺ်းၼႃႈၵၢၼ် ၼႆႉ ၼေႃႈ ၼႆႉတပ်ႉၶဝ်ႈသၢၼ် ၼႆႉတပ်ႉၶဝ်ႈပိူၵ်ႇ ၼႆႉ ၼႆႉတပ်ႉၶူဝ်းၼိုင်ႈ ၼႆႉတပ်ႉၶူဝ်းဝႆ ၼႆႉတပ်ႉၶႆႇ ၼႆႉတပ်ႉၽႃႉ ၼႆႉတပ်ႉငွင်း ၼႆႉတပ်ႉၶဵမ် ၼႆႉ ဢူး ၼႆႉတပ်ႉဝူဝ်းတပ်ႉၵႂၢႆး ၼႆႉပဵၼ်မႃးႁဵတ်းသိုၵ်းမူတ်း ဢဝ်ဢမ်ႇတၢၼ်ႇလႆႈဢိတ်းဢႃႈ။ ယဝ်ႉ ၵမ်းၼႆႉ မုၼ်ယႂ်ႇၶုၼ်ႁေႃၶမ်းၼႂ်းမိူင်းပပ်ႉၽဝႃႉ ပေႇၶဝ်သမ်ႉပဵၼ်ႁူယိုၼ်းဝႃႈ ၽႂ်ယႃၵေႃႈဢမ်ႇၶႅၼ်း ၵႅၼ်ႇႁူဝ်ၸၢတ်ႈၸၢတ်ႈ ၸႂ်ၵေႃႈဢမ်ႇၶၢတ်ႇ ၵေႃႈမီးယူႇဢိတ်းဢိတ်း မၢင် မၢင် မိူဝ်ႈလႂ်ၵေႃႈဢမ်ႇၶႅၼ်း မိူဝ်ႈလႂ်ၵေႃႈဢမ်ႇၶႅၼ်း လႄႈ မၢင် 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 မၢင်ၵေႃႈလႆႈ ပေႃးမေႃႁွင်ႉသူႁႃတႄႉၼေႃႈ။ ထွမ်ႇဢိူၺ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လူင်မိူင်းပပ်ႉၽဝႃႉ ပေႇၵိမိယေႃးၵႃႇ ဢူးႁူဝ်ဢူးယဵၼ်း မီးၼႂ်းဢွၵ်းၸွၵ်းမၢၵ်ႇ ၸွၵ်းၼႂ်း ၸွၵ်းၼႂ်းလူႇ ၸုပ်ႇၼႂ်းဢဵၼ် ပဵၼ်မႃးလႆႈ 7 ပီဝၢႆ 7 လိူၼ်ယဝ်ႉ။ ၽႂ်ယႃၵေႃႈဢမ်ႇၶႅၼ်း ၵႅၼ်ႇႁူဝ်ၸၢတ်ႈၸၢတ်ႈ ၸႂ်ၵေႃႈဢမ်ႇၶၢတ်ႇ တေႃႇၶၢမ်ႇဝေႇတၼႃႇယူႇတိၵ်းတိၵ်း။ ၵေႃႉလႂ်ၽႂ်သေဢမ်ႇဝႃႈ ပေႃးၽႂ်မိူဝ်းယႃလႄႈၶႅၼ်း ၽႂ်မိူဝ်းပႅၼ်ႇလႄႈႁၢႆ ၸဝ်ႈၶုၼ်ႁေႃၶမ်းတၢႆလႄႈ ၵေႃႈၶိုၼ်းယႂ်ႇမႃး ပီးမႃး ယူႇလီၵိၼ်ဝၢၼ် ၼႃႈၵၢၼ်ဢၼ်လႂ်ဢမ်ႇဝႃႈ ယွၼ်းဢဝ်လႆႈဢၼ်ၼၼ်ႉ တေလႆႈဢၢပ်ႈပၼ်ဝၢၼ်ႈ ဢၢပ်ႈပၼ်မိူင်း ဢၢပ်ႈပၼ်ၸိူင်ႉ ဢၢပ်ႈပၼ်ၼၢင်း ၶႂ်ႈလႆႈတၢင်းလႂ်ၵေႃႈ တေဢၢပ်ႈပၼ်မၼ်ႈမၼ်ႈၵၢၼ်ၵၢၼ်ၶႃႈ။ ပေႃးလႃႈ ယၢမ်ႈၵတ်းယၢမ်ႈၶွင်ႇ ယၢမ်ႈဢွင်ႇယၢမ်ႈၵျႃႉ ယၢမ်ႈဢွင်ႇယၢမ်ႈၵျႃႉ မိူဝ်းတႃႉမိူဝ်းၶိင်ႇ မိူဝ်းယႃတူၺ်းၶႃႈၸိူဝ်း ပူႇဝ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 ူႇ ၼႆဝႃႈ။ မိူဝ်းၶႃႈ မိူဝ်းၶႃႈ မိူဝ်းယႃတူၺ်းၶႃႈ ယူႇၸၢင်ႈၶႅၼ်းၶႃႈ။ ၵႃႈပဵၼ်သြႃႇတႆး သြႃႇယၢင်း သြႃႇၶျၢင်း သြႃႇဝႃႉ သြႃႇပလွင် သြႃႇတွင်ႇသူႇ သြႃႇမူးသိူဝ်း ၸိူဝ်းလႂ်ပိူၼ်ႈမိူဝ်းယႃၵၢၼ်ႉမူတ်းယဝ်ႉၶႃႈ။ မိူဝ်းၸၢမ်းတူၺ်းၶႃႈလႃႈ ပေႃးမီးသြႃႇပေႃႇမႂ်ႇမိူဝ်းၶႃႈၸိူဝ်း ပူႇဝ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 ူႇ။ ပေႃးဝႃႈသူၸဝ်ႈယႃလႆႈၶႅၼ်း ဝႃႈၼႆၸိုင် ပဵၼ်ၵတ်ႉၶွင်ႇဢွင်ႇယမ် ၶႂ်ႈလႆႈႁၢင်ႈၵေႃႈ သူၸဝ်ႈယွၼ်းဢဝ်ၶႃႈလႃႈ။ မိူဝ်းဝႆးဝႆးၶႃႈ ၵူဝ်ၶုၼ်ႁေႃၶမ်းၶႃႈ တၼ်းၸၢႆၶႃႈၸိူဝ်း ပူႇဝူႇဝူႇဝူႇ။ ၵမ်းၼႆႉ ပိူၼ်ႈမႃးမွၵ်ႇၸဝ်ႈလွင်ႈ ၸဝ်ႈသထေးၶႃႈဝႃႈ ၸဝ်ႈမုၼ်ယွတ်ႈၶုၼ်ႁေႃၶမ်းလႆႈပဵၼ်ႁူဢူးယဵၼ်းယဝ်ႉၼႆလႄႈ ၵူၺ်းၵႃႈ ပေႃးၽႂ်မိူဝ်းယႃၼႆၵေႃႈ ဢၼ်ၶႂ်ႈလႆႈၼၼ်ႉ တေလႆႈၶႃႈဝႃႈ ၸဝ်ႈမီးတီႈယွၼ်းဢဝ်ၵူၺ်းၶႃႈဝႃႈ ပဵၼ်ဢမၢၼ်ႇႁိုဝ် ပဵၼ်ဢမၢၼ်ႇဢေႃႈ။ ၼၼ်ႉတႄႉ မိူၼ်တင်းပိူၼ်ႈပၢင်မွၵ်ႇၶွင်ပိူၼ်ႈ ပေႃးမွၵ်ႇႁွင်ႉသူႇ ၸဝ်ႈၵျူဝ်ႇၸဝ်ႈမျၢတ်ႈၵေႃႈ ပိူၼ်ႈၵေႃႈဢမ်ႇႁူႉၸၵ်းၸိုဝ်ႈႁဝ်း မွၵ်ႇၶဝ်ၵေႃႈလႆႈမိူဝ်းၵႂႃႇ မၼ်းၼႃႇပႃးယႃႈသၢမ်ၵွၵ်း ဢၼ်ပဵၼ်ၵွၵ်းဢၼ်ၼၼ်ႉၼႆႉ ၼိုင်ႈ ၼမ်ႉဝႂ်လႄႈ ၼမ်ႉပိူၵ်ႇၼၼ်ႉ ပႃးၵွၵ်း၊ ၼမ်ႉတိမၼ်းၼၼ်ႉ ပႃးၵွၵ်း၊ ၼမ်ႉလွၼ်ႉမၼ်း ၸႅတ်ႈၸႃႇလႄႈ ပႃးၼမ်ႉႁၢၵ်ႈမၼ်းၼၼ်ႉ ပႃးၵွၵ်းၼိုင်ႈ၊ ၼမ်ႉႁၢၵ်ႈၼမ်ႉႁူမၼ်းၼေႃႈ။ မၼ်းပႃးၼမ်ႉသၢမ်ၵွၵ်း ပတ်ႉမိူဝ်းၽႅဝ်ႁေႃၶမ်းဢႃႈ။ ဢလိူဝ်ႇလႄႈ ၶုၼ်ႁေႃၶမ်း သမ်ႉမီးလုၵ်ႈယိင်းၵေႃႉ ၼၢင်းသတိသမႃႇထိဝႃႈ ၸိုဝ်ႈမၼ်းၼႃႇ ႁၢင်ႈလီၼႃႇ။ ယႂ်ႇတေႃႇ ယႂ်ႇမႃးတေႃႇပဵၼ်သၢဝ်လႆႈ ဢူဝ်း တိုဝ်းလင်သတၢင်းပိူၼ်ႈဝႃႈ ဢမ်ႇ ဢွၼ်ႇယွင်ႈတႄႉ မၼ်းၽႅဝ်မႃး ၶုၼ်ႁေႃၶမ်းၼေႃႈ ၼုမ်ႇၼိူဝ်ၵူႈ။ ဢေႃႈ ၶႃႈၶဝ်ပဵၼ်သြႃႇၵေႃႉ ၽႅဝ်မႃးလႄႈၶႃႈၼေႃႈ တၢင်ႇႁူႉၼေႃႈ။ သူပဵၼ်သြႃႇဢၼ်ၼႆႉ ဢေႃႈ ၶႃႈသထေးမႃးႁႃႉ။ သူလႆႈယႃႈယႃမႃးႁႃႉ ၼေႃႈ တၢင်ႇႁူႉၼေႃႈ လႆႈယႃတွင်ႇမႃးလႄႈၶႃႈ ပေႃးဢမ်ႇလႆႈယႃၵေႃႈမႃး ပေႃးဢမ်ႇလႆႈယႃၵေႃႈတေမႃးႁႃႉ။ သူဢၼ်ၶႅၼ်းၼေႃႈႁႃႉ ၶႃႈၶဝ်တေၶႅၼ်း တေၶႅၼ်းၼေႃႈ ၶႃႈဢၢၼ်းတေဢၢၼ်းၼေႃႈ ၸဝ်ႈတေၶႅၼ်း ၶႅၼ်းတေပႆႇႁူႉႁႃႉ။ ၶႅၼ်းၶႂ်ႈသူဢၢၼ်းႁႂ်ႈႁဝ်းၶႅၼ်းၼၼ်ႉ ႁဝ်းၵေႃႈလူဝ်ႇဢၢၼ်းၶႅၼ်းၸွမ်းသူၼၼ်ႉၼႃႇ။ ႁဝ်းၶႂ်ႈယႃပၼ်ႁဝ်းၸိူဝ်းၵေႃႈယႃလႄႈ ႁဝ်းၵေႃႈၶႂ်ႈၶႅၼ်းၼႃႇ ၶႂ်ႈၶႅၼ်းၼႃႇ။ ယေႃးၵႃႇၽျႃႇထိမႃး တိုၵ်ႉႁၢင်ႈတိုၵ်ႉတူဝ်မႃး တီႈၵွၵ်းႁူဝ်ၼႆႉ လႆႈ 7 ပီပၢႆယဝ်ႉ။ တၢႆၵေႃႈၵိုတ်းဢိတ်းၵေႃႈယဝ်ႉ သထေးမႂ်ႇၶဝ်။ ယႃလႄႈ ယႃလႄႈ။ ဢေႃႈ ဢမ်ႇပဵၼ်ၶႃႈ ယွင်ႈဢမ်ႇပဵၼ်ၶႃႈ။ ၶႃႈလႆႈၵၢပ်ႈၵုင်ႇသြႃႇယႃ။ သႃႇထူႉ သႃႇထူႉ ႁူႉတႃတၼ်းႁၼ်တႃလပ်း။ ဢၼ်ၵဝ်ၶႃႈယႃႇလႄႈ ပေႃးဝႃႈမၼ်းၸပ်းမၼ်းၶႅၼ်းၵႂႃႇ မၼ်းၼႆၸိုင် ပေႃးဝႃႈၶုၼ်ႁေႃၶမ်း ထုၵ်ႇပဵၼ်လုၵ်ႈပိုင်ႈလုၵ်ႈၵဵပ်းၵဝ် ထုၵ်ႇပဵၼ်လုၵ်ႈပိုင်ႈၵဝ် ၵဝ်ထုၵ်ႇပဵၼ်ပေႃႈပိုင်ႈမၼ်းၸဝ်ႈ ႁႂ်ႈမၼ်းႁၢႆ။ ၵမ်းၼႆႉ ဢဝ်ၼမ်ႉဢၼ်ပၼ် ဢၼ်ပဵၼ်ပိူၵ်ႇၼႆႉလႄႈ ၼမ်ႉပိူၵ်ႇလႄႈ ၼမ်ႉဝႂ်ပၼ် ၵိၼ်ပၼ် ထုၵ်ႇပၼ်တႃး ႁူဝ်ယဵၼ်ၶႅၼ်း ဝႆႉၵႃႈၼင်ၼႆႉ ႁၢင်ႈလီမႃးမူတ်းဢႃႈ။ မၼ်းပဵၼ်ၸႃႉယႃၼင်ၵူၺ်းယူႇ။ မႃးတူၺ်းၼင်တႄႉ ပေႃးတၼ်းဝၢဝ်ႇဢၼ်ၼၼ်ႉၼႆႉ ၶိုၼ်းႁူဝ်ယဵၼ်ၼၼ်ႉၶႅၼ်းၼႃႇ။ ၼင်တႄႉ ၶၢဝ်လီၼႃႇယဝ်ႉ။ ဢေႃႈ ၶိုၼ်းထႅင်ႈၵွၵ်းၶႃႈ။ သႃႇထူႉ ႁူႉတႃတၼ်းႁၼ်တႃလိၵ်ႈ ပေႃးထုၵ်ႇလႆႈႁဵတ်း ပေႃႈၸဝ်ႈၶုၼ်ႁေႃၶမ်း ႁဵတ်းပေႃႈပိုင်ႈၸဝ်ႈၶုၼ်ႁေႃၶမ်း ၵႂႃႇတိၵ်းတိၵ်းတင်းၼႃႈ ႁႂ်ႈမၼ်းၶႅၼ်း မၼ်းၸဝ်ႈမႃးပၼ်ၵိၼ်ပၼ်ဢၢပ်ႇပၼ်ထုၵ်ႇတူၺ်း။ ဢၼ်ပဵၼ်ၼင်မၼ်း ၼင်မၼ်းတေႁူႉၶၢဝ် ၼိူဝ်ႉမႅၼ်းၼိူဝ်ႉမွၼ်းမၼ်းၵေႃႈ ပဵင်းၽဵင်ႇၵၼ်လီၼႃႇ ၵႅၼ်ႇလီၼႃႇ ဢမ်ႇဢူၼ်ႈဢႃႈ။ ၼိူဝ်ႉဢူၼ်ႈ ယုပ်ႈယမ်ႈယမ်ႈယုပ်ႈယုပ်ႈၵေႃႈ ဢမ်ႇမီးဢႃႈ။ ၼိူဝ်ႉၼင် ၼင်ၵေႃႈၵႅၼ်ႇ ၼိူဝ်ႉၵေႃႈၶႅမ်ႉဢဝ်ၼႆ။ လုၵ်ႉၶိုၼ်ႈႁူယဵၼ်းၼႆႉ တိုၼ်းႁၢႆၼႆႉ တၢႆၵေႃႈယူႇ။ ပေႃးတူၺ်းၼိူဝ်ႉၼင်ၼႆႉ မီးယၢင်ႇလူး ၶႅၼ်းၼႃႇဝႃႈ။ ဢူၺ်း ဢေႃႈ ပႅၵ်ႇၶႃႈ တိူင်ႇသႂ်ႇၵိုတ်းၵွၵ်းဝႆႉၶႃႈ။ ပေႃးထုၵ်ႇလႆႈလႆႈၵေႃႈ လႆႈလႆႈ သႃႇထု။ ဢၢင်ႈႁူင်းတႃတၼ်းႁၼ် တႃမွတ်ႇ ပေႃးထိုင်လိူတ်ႈၵွၼ်ႇ လုၵ်ႈယိင်းၸဝ်ႈႁေႃၶမ်းၵေႃႈ ႁူယဵၼ်းႁႃႉႁၢႆ ယႃႇပေတၢႆ ပွတ်ႇယၢင်းၵပ်းၼႆႉ ႁၢႆႁၢႆမူတ်း။ ဢဵၼ်ၶူၼ်းႁႂ်ႈၶိုၼ်းသိုဝ်ႈ လုၵ်ႈႁၵ်ႉလုၵ်ႈတေႃႇ ဢမ်ႇမႅၼ်ႈၵၼ်ၼႆၵေႃႈ လီမူတ်း။ ပေႃးၼႆၵေႃႈ ပၼ်ၶုၼ်ႁေႃၶမ်းၵိၼ် မၼ်းပဵၼ်ၼမ်ႉဢၼ်မႃႇၼွင်ႉႁိုဝ်။ မၼ်းထိုၵ်းလႆႈတႅမ်ႈၸႂ်ၵၼ်ၼေႃႈ။ ၶဝ်မၼ်းၼႃႇ မႂ်းပလီႇလူး ဢဝ်ဢၼ်ပဵၼ်ၼမ်ႉႁၢၵ်ႈႁေ ၼမ်ႉလွၼ်ႉပၼ်ဢဝ်လူး။ ပေႃးၵိၼ်ဢဝ်ပႆၵေႃႈ မႃးလူပ်ႉဢၼ်ၸၢတ်ႈဢၼ်မႅင်းၵေႃႈ သဵင်မႅင်းၵၼ် ၵႃႈလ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 ႃႈ။ သဵင်ဢဵၼ်သိုဝ်ႈ မႃးၽုၵ်ႉၽုၵ်ႉၽၵ်းၽၵ်း ႁူယဵၼ်ၶႅၼ်းမူတ်း မိူၼ်ပိူၼ်ႈယိပ်းပႅတ်ႈ။ ၵႄႈတေႁေ ၶတ်းၶဵၼ်မႃး။ သူၵေႃႈ ထိုင်လႆႈလုၵ်ႈယိင်းႁဝ်းယဝ်ႉ၊ ထိုင်လႆႈလုၵ်ႈယိင်းႁဝ်း။ လိူဝ်လႆႈ 7 ဝၼ်းၼႆႉ ဢဝ်မိူဝ်းဢၢပ်ႈပၼ်ၵႃႈႁိူၼ်းပုၼ်ႉၼႃႇ၊ ပဵၼ်ပွႆးလူင် 7 ဝၼ်း 7 ၶိုၼ်း။ လူဝ်ႇၸႃႉၼႃႇ ၼေႃႈ။ ဢွင်ႇယဝ်ႉ ၵမ်းၼႆႉၼေႃႈ၊ ၵွပ်ႈပိူဝ်ႈမၼ်းဢွင်ႇႁႅင်းၼႆယဝ်ႉလႄႈ တၵႃႇၵိၼ်ၼၢႆးယိင်းၸၢႆးၶဝ် ၵူႈၵေႃႉ ၵူႈၵေႃႉ ၶုၼ်ၸႅတ်ႈၸၢင်ႇၼႃးႁၢင်ႈလီႁဝ်းၶဝ် ၵွပ်ႈပိူဝ်ႈၼႆလႄႈ မိူဝ်ႈၼႆႉ ႁၢင်ႈၵေႃႈႁၢင်ႈလီ လဵင်ႉလီ ထွတ်ႈလီ ၺၢတ်ႈလီ ထွမ်ႇတြႃးလီလႄႈ မႃးၶတ်းၸႂ်ၵျူဝ်းၸႃးသေ ဢဝ်တြႃးသၢင်ႈတူဝ်သၢင်ႈၸႂ် ပေႃးသႂ်ႇသၢင်ႇဝၢင်း ၼၢင်းၵေႃႈဢမ်ႇၶျေႃႉ ယိင်း ၼၢင်းၵေႃႈဢမ်ႇၶျေႃႉ ၸၢႆးၵေႃႈဢမ်ႇဢူၼ်ႈ တႂ်ႈမုၼ်ၸေႇတၼႃႇ သတ်ႉထႃႇ ထွမ်ႇတြႃး သုတ်းႁွတ်ႈယွတ်ႈပၢႆ။ ယၢမ်းၶိင်ႇၵၢင်ၶမ်ႈ ၽွင်းမိူဝ်ႈလဵဝ်ၼႆႉ တြႃးၽြႃးပဵၼ်ၸဝ်ႈ ဢလွင်းၸဝ်ႈၼၵ်ႉတႃႇ လႆႈမႃးပဵၼ်ၸဝ်ႈယႃႇၸႃႇ ဢုပမႁႃႇယႃႇၸႃႇ လႆႈဢုပ်ႉဝၢၼ်ႇပိူင်မိူင်းလူင် ပွၵ်ႈဢဝ်ပႆႇၵီး လိုဝ်းလင်သတၢင်း ပေႃးမေႃႁုၼ် ႁုၼ်ထုၵ်ႇပဵၼ်ၶုၼ်တႄႉယဝ်ႉ။ ၽီပႆႇဝႃႈလူးၵွၼ်ႇၼႃႇ မဵဝ်းႁၢင်ႈၵႂႃႇယဝ်ႉ လႆႈမႃးပိုင်ႈဢိင်မၼ်းၸဝ်ႈယဝ်ႉၼေႃႈ။ ၵွပ်ႈပိူဝ်ႈၼႆ တြႃးၽြႃးပဵၼ်ၸဝ်ႈႁေႃးမႃးယဝ်ႉ ဢွင်ႇၸေႇတု ဢွင်ႇသု သပ်ႉပမင်ႇၵလႃႇ တွႆႇထမ်းယဝ်ႉ။ ႁဝ်းၵေႃႈယင်းဢၼ်ဝၢင်းယိုတ်းၵိုတ်းသေ တြႃးၶၢတ်ႇပူင် တမ်းဢွင်ႇပုၵ်ႈမၼ်းၵွၼ်ႇ။ ဢၵျူဝ်းဢၼ်တၵႃႇႁဝ်းၶဝ် လႆႈထွမ်ႇတြႃး ဢၵျူဝ်းလႆႈႁေႃးတြႃး လႆႈဝူၺ်ႇပၼ်ၽီသၢင်သတ်းၵူၼ်း မိူဝ်ႈၶိုၼ်ႈၼမ်ႉႁူၺ်ႈယၢမ်းတူၵ်းသုမ်ႇ ဝူၺ်ႇပၼ်ၵႃႈပဵၼ်ၽီတင်းသဵင်ႈ ႁႂ်ႈလႆႈယမ်ယုမ်ႇသႃႇထု။ ဝူၺ်ႇပၼ်တေႇဝပုတ်ႉ တေႇဝရႃႇ သႃႇသၼႃႇ ၸဝ်ႈဢၼ်ၸဝ်ႈမိူင်း ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈပႃႇၽိုၼ်း ၸဝ်ႈမိူင်းၵူႈတီႈတီႈ ၸဝ်ႈႁူၺ်ႈၶုၼ်လၼ်ႇ ဢွၵ်ႇၵႃးဝူၺ်ႇထိုင် ၸဝ်ႈပႃႇဝတ်ႉ ပႃႇဝတ်ႉ ပႃႇဝႃး ပႃႇဝတ်ႉ ပႃႇၼႃး ပႃႇႁိုၼ်း ပႃႇယေး ပႃႇဢုၸႃႇ ပီႇၸီႇ ၶူဝ်းၶွင် တင်းမူတ်းတင်းသဵင်ႈ ယၢတ်ႇၼမ်ႉမိူဝ်းသူႇၼမ်ႉထွင်ႇယဝ်ႉ။ ၵႃႈပဵၼ်ယုၵ်ႉၶႃႈၸူဝ်း တေႇဝႃႈၶႃႈၸူဝ်း ၵႃႈၶႃႈၸူဝ်း မဵဝ်းသတ်းတူႉလေႃႇ ၵႃႈရႃႇသီႇပႃး ၶုၼ်ၵျိၵ်ႈၵျႃႇမၢင်ႇ 32 ၶုၼ်လိူၼ် ၶုၼ်ဝၼ်း ၶုၼ်လၢဝ် ၵႃႈႁၢင်ႈၼႃႈၶတ်း ၶုၼ်မျၢတ်ႈ ၶုၼ်ၽုၼ် ၶုၼ်လူမ်း ၶုၼ်ၵွပ်ႇ ၶုၼ်ဝႃး ၶုၼ်သူႇရႃႇ သတိၼႃႇ သူႇရႃႇ သတိ မိူင်းၽိဝ် ပႃႈမိူင်းသၢင် သႃႇထူဝ်ႇၶွင် ပႃႈလူင်ၶူင်းၵၢင် ပႃႇမႃႇလႃႇလႃႇ ၶၢႆႉထိုင်တၵ်ႉၵႃႉ ၵိုတ်းပႃး သၢင်ႇလီတီႈလွႆသဝ်မိူင်း ၼႂ်းတိုၼ်းၼိူဝ်လွႆ ပတ်ႉၵွႆယၢင်း ၸႄႈၸူးဝူၺ်ႇၼမ်ထွင်ဝူၺ်ႇသဵင်ႈသဵင်ႈ ၵႃႈပဵၼ်ဝိသီယၶိတၼၶိတ တုၶိတ သုၶိတ တၢင်းလွင်ႈတၢင်းလႆႈ ၸူးပၼ်ဝူၺ်ႇၵႂႃႇ ႁႂ်ႈသႃႇထု ဢၼုမေႃးတၼႃႇလီငၢမ်း ၼႃႈၼႆႉ မိုဝ်းၵေႃႈတၼ်း ဝၼ်းၵေႃႈၸႃႉ ၸဝ်ႈဝႃႈ သမယ ထိုင်မႃးတင်း သင်ၵလဵ ႁိင် 360 ပၢႆ ၸင်ႇဝႃႈ လူၺ်ႈၸဵတ်း မႂ်ႇၸိုင်ၵလဵ 14 ၵမ်း ငဝ်းၸမ်ႉလွင်ႈၸိင်ႇ လွင်ႈၸိင်ႇၸိင်ႇၵမ်းၼႆႉလႄႈ ပဵၼ်သမထၼ ဝူင်ႈၵႅၼ်ႇၸဝ်ႈ ထမ်ႇမတေႇသၼႃႇ ႁေႃးထမ်းယဝ်ႉ။ ၵူၼ်းလႂ်ၵေႃႈ တင်ႈၸေႇတၼႃႇ သတ်ႉထႃႇ ယိင်းၸၢႆး ၶိင်းၼႃး ၵႅၼ်ႇၸႂ် ၵႅၼ်ႇယွင်ႇယမ်း ၵႅၼ်ႇယွင်ႇယမ်း ၵူႈၵေႃႉ ၵူႈၼုမ်ႇၵူႈထဝ်ႈ ၸွင်ႇဝၢၼ်ၵၼ်ယိၼ်းတြႃးယဝ်ႉ ၽႂ်မၼ်းတေႃႇတြႃး ဝႆႉဝၢင်းတၢင်းထမ်ႇမ ႁႂ်ႈပဵၼ်ၵုသူဝ်ႇ တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႆႈသေတၵႃႇ တင်းၸိူဝ်းၼင်ႇလႃႈ ၼႂ်းဝေႇလႃႇၶိုဝ်း ၸွင်ႇဝႃႈ ဢွင်ႇသေႇတု သပ်ႉပမင်ႇၵလႃႇ တွႆႇတြႃးယဝ်ႉ သၢႆသႅင်ၵႂၢမ်းထမ်း ထၢတ်ႈပူင်ၶျႃးဝႆႉၼႆ ႁႂ်ႈလႆႈပဵၼ်ဢၵျူဝ်း လႆႈတူဝ်ၽႂ်ၶိင်းမၢၼ်ႈၶႃႈ ဝၼ်းၶိုၼ်းလႆႈၸူဝ်းမျၢတ်ႈၼမ်ၼႃႇ ၸွႆႈမႃးၸွႆႈထွၵ်ႈ ၸွႆႈမျွၵ်ႈသေတၵႃႇ ပေႃးႁိုဝ်သဵင်ႈယဝ်ႉ ႁႂ်ႈလႆႈၵိၼ်လူႉယူႇလူၺ်ႈ ဢႃႇယုဝၼ်ႇၼ သုၶ ပလ ပတိပၼ လႃႇၽ ၸုမ်ႇၵုင်ႇ တီႈလွတ်ႈသေၸႃႉ ၶိုၼ်ႈၶဝ်ႈဢၼ်သၢႆ ဢၼ်လႆႈထွမ်ႇလႆႈယိၼ်း ဢၼ်လႆႈႁေႃးလႆႈပျေႃး ဢၼ်လႆႈလူႇလႆႈလွင်း ၼႂ်းဢၼ်ဝၢင်း ၸဝ်ႈဢၢႆႈၸူဝ်းယႃႇတူဝ်ဢၢႆႈၸေးယိူဝ်းၸေးယႃႇ ႁႂ်ႈလႆႈၶၢမ်ႇတၢမ်ႇၸႃႉ ၸူဝ်းမိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈလႄႈတွၼ်း ႁႂ်ႈလႆႈမီးသိၼ်မီးထမ်း မီးငိုၼ်းမီးၶမ်း လႆႈၵႃႉလေႃးၶၢႆဢွင်ႇမျၢင်ႇယဝ်ႉ ႁဵတ်းႁႂ်ႈၵေႃႈ ႁႂ်ႈလႆႈမီးမႃး ႁဵတ်းၼႃးၵေႃႈ ယႃႇဢိုပ်းယႃႇၵၢၼ်ႉ ႁႂ်ႈလႆႈၼမ်ၼမ် ႁဵတ်းဢိတ်းၵေႃႈလႆႈၼမ် ႁဵတ်းဢိတ်းၵေႃႈဢိတ်းၵမ် ႁပ်ႉမႃးပႃးမႃး ပေႃးဢမ်ႇပေႉလႆႈ ႁႂ်ႈလႆႈၸၢမ်းၶျႃႇ တေႁေႃးသိုဝ်ႉသင်ႇ တင်ႈၵႃႉၶၢႆတူဝ် ၶၢႆမဵဝ်းလႂ်ၵေႃႈ ပေႃးလႆႈမၢၼ်ႇငိုၼ်းမၢၼ်ႇၶမ်းယဝ်ႉ။ ၸဝ်ႈဢႃႇၵျႃႇ ၵေႃႈၵႄႈၸဝ်ႈသႃႇၼႃႇ ၼႂ်းၶၢင်ႇပၢင်ပွႆး ဢွၼ်ၵၼ်မႃးယိၼ်းတြႃး ႁၢင်ႈၽႂ်ႁၢင်ႈမၼ်း ဢၵျူဝ်းၵႅၼ်ႇၵွႆၸွႆႈ ၸွႆႈမႃး ၸွႆႈထွၵ်ႈၸွႆႈမႅဝ်းလဵဝ် ယၢမ်းလဵဝ်ၸွႆႈတၢၼ်းၶၢၼ်သႅင်တြႃး ပူၵ်းပဵၼ်ပွႆးထမ်ႇမေႇ ဝႆႉၵႃႈၼႆႉ ၵုသူဝ်ႇထမ်ႇမသဝၼ ဢမ်ႇၵဵပ်းၽီလႄႈၵွၼ်ႇ ႁႂ်ႈပေႃးလႆႈၵတ်းယဵၼ်ယဵၼ်တွၼ်း ယွၼ်းၸိူင်ႉႁိုဝ်ၵေႃႈ ပေႃးလႆႈပဵၼ်မႃး ၽႂ်ၵေႃႈယွၼ်းလႆႈမီးလူတ်ႉမီးၵႃး မီးႁႆႈမီးၼႃး မီးႁိူၼ်းမီးယေး မီးမေးမီးၽူဝ် မီးတူဝ်မီးၸႂ် ႁႂ်ႈလႆႈသုၶ ၶျၢမ်းသႃႇ ၼင်ႇၵၢင်ၸူဝ်ႈတွင်းၼၼ်ႉ ၵိူတ်ႇမၼုတ်ႉယၢၼ်ၵႃႈလူၺ်ႈတႃႉ မုၼ်ႁွႆႈမုၼ်ႁွႆႈ။